မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ သိပ်း ၽူႈပၼ်ႁႅင်းၶႃႈ။ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 7 ပီ 2024 ၶႃႈၼေႃႈ။ တွင်ႈတၵ်ႉ ပီႈပီႈၼွင်ႉၼွင်ႉႁဝ်းၶႃႈ ၼႂ်းတွၼ်ႈၵၢင်ၶမ်ႈၼႆႉၶႃႈ။ ၼႂ်းတွၼ်ႈၼႆႉၵေႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ် ၽုၺ်ႇၾၢႆလူင်မိူင်းပၢႆးလႄႈ ၵူၼ်းပၢႆႈၽေးသိုၵ်း ၸမ် 500 လႆႈပၢႆႈၽေးၼမ်ႉထူမ်ႈထႅင်ႈၼႆၶႃႈ။ တီႈမိူင်းပၢႆး ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉၶႃႈၼေႃႈ တပ်ႉသိုၵ်းမၢၼ်ႈ ၽုၺ်ႇလူင်းပႅတ်ႈ ၾၢႆလူင်မိူင်းပၢႆး မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2024 ယၢမ်းၵၢင်ၼႂ်ၼၼ်ႉလႄႈ ဢဝ်ၼမ်ႉၼႆႉထူမ်ႈဝၢၼ်ႈ ၸိူဝ်းဢၼ်မီးႁိမ်းၾၢႆ ၵူၼ်းပၢႆႈၽေးပၢင်တိုၵ်း ၸမ် 500 လႆႈပၢႆႈၽေးၼမ်ႉထူမ်ႈထႅင်ႈၼႆၶႃႈဢေႃႈ။ ၾၢႆႇၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း လၢတ်ႈၵႂႃႇတီႈသိုဝ်ႇၶၢဝ်ႇ RFA ဝႃႈ ယွၼ်ႉပိူဝ်ႈဝႃႈ တပ်ႉသိုၵ်းမၢၼ်ႈ ၶမယ 422 ၶႃႈၼေႃႈ ဢၼ်မႃးပၵ်းသဝ်းဝႆႉတီႈမိူင်းပၢႆး ၽုၺ်ႇပႅတ်ႈၽၵ်းတူၼမ်ႉ ၾၢႆလူင်မိူင်းပၢႆးလႄႈ ၼမ်ႉၼႆႉလႆၶဝ်ႈၵႂႃႇတၢင်းမိူင်းယၢင်းလႅင်သေ ဢဝ်ၼမ်ႉထူမ်ႈၼႂ်းပွၵ်ႉၼႂ်းယွမ်ႇ ဝဵင်းတီႈမုၵ်ႉသိူဝ် ၵမ်ႈၽွင်ႈၶႃႈ ႁူမ်ႈပႃးတင်းဝၢၼ်ႈၸိူဝ်းဢၼ်မီးႁိမ်းႁွမ်းမွၵ်ႈ 10 ဝၢၼ်ႈ မိူၼ်ၸိူင်ႉၼင်ႇ ဝၢၼ်ႈၽြႃးၶၢဝ် ဝၢၼ်ႈလီဝူဝ်း ဝၢၼ်ႈဝီႇသၢႆးၵူး ၸဵမ်ၸိူဝ်းၼၼ်ႉၶႃႈ။ မၢင်တီႈၼႆႉၼႆ ထူမ်ႈသုင်ထိုင် 7 ထိုင် 8 ထတ်း ၸိူဝ်းၼႆႉၼႆၶႃႈ။ တီႈလႅၼ်လိၼ်မိူင်းတႆးလႄႈတင်းမိူင်းယၢင်းလႅင် ၸပ်းၵၼ်ၼၼ်ႉၼႆ တပ်ႉသိုၵ်းမၢၼ်ႈလႄႈ တပ်ႉၵႅတ်ႇၶႄၵူၼ်းမိူင်းၶဝ် ၵႆႉပဵၼ်ပၢင်တိုၵ်းၵၼ်ၼႃႇလႄႈ ၵူၼ်းမိူင်းၵမ်ႈၼမ် လႆႈၶၢမ်ႇတၢမ်ၽေးသိုၵ်းသိူဝ်သေ ပၢႆဢမ်ႇၵႃး သမ်ႉလႆႈမႃးပၢႆႈၽေးၼမ်ႉထူမ်ႈထႅင်ႈၼႆၶႃႈ။ ၵူၼ်းမိူင်းပိုၼ်ႉတီႈ သိုပ်ႇလၢတ်ႈထႅင်ႈဝႃႈ ၼမ်ႉၼႆႉ ပေႃးဝႃႈပဵၼ်ၸိူင်ႉၼႆ တေဢၢပ်ႈၶိုၼ်ႈသုင်ထိုင် 8 ထတ်းလူးၵွၼ်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆ လႆႈၸွမ်းပိုၼ်ၽၢဝ်ႇ ႁႂ်ႈၵူၼ်းဝၢၼ်ႈၶဝ်ၼၼ်ႉ ၶၢႆႉပၢႆႈၵႂႃႇယူႇတီႈ တေလွတ်ႈၽေးဝႆႉထႃႈ ၸိူင်ႉၼႆဢေႃႈ။ ၵူၼ်းပၢႆႈၽေးၶဝ်ၼႆႉ ၵမ်ႈၼမ်ၼႆၵေႃႈ ၶဝ်ႁဵတ်းသုမ်ႉႁဵတ်းသွင်းသေၵေႃႈ ယူႇဝႆႉ ႁဵတ်းၸိူင်ႉၼၼ်ၶႃႈ။ ဢမ်ႇၸၢင်ႈတေႃႉၶူဝ်းလဵင်းသင် ပႃးၵႂႃႇ ၶူဝ်းပုတ်ႈၶူဝ်းလၢႆးလႄႈ ၶိူင်ႈၸႂ်ႉသုၼ်ႇတူဝ်ၵမ်ႈၽွင်ႈ ႁဵတ်းၸိူင်ႉၼၼ်ၵူၺ်းၼႆဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ တေႃႈလဵဝ်ၼႆႉ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်လႄႈ ၽႃႈၵၢင်ႈၾူၼ် တႃႇတေႁဵတ်းတီႈယူႇတီႈၼွၼ်း တႃႇၵူၼ်းပၢႆႈၽေးၼႆၶႃႈ။ ၼမ်ႉတီႈၾၢႆမိူင်းပၢႆး ၶဝ်ႈၵႂႃႇတီႈၼႂ်း လွၵ်ႈၼႃးဢၼ်မီးႁိမ်းၾင်ႇၼမ်ႉပၢႆး ၼမ်ႉၽၢႆး ၼမ်ႉၽီလူး ဢၼ်ၵူၼ်းပၢႆႈၽေးၶဝ် ၽုၵ်ႇသွမ်ႈဝႆႉလႄႈ လွၵ်ႈၼႃးတၢင်းၵႂၢင်ႈမၼ်း ဢေႇၵႃႉ 900 ပၢႆ ၸမ်ႁဵင်ၼႆၵေႃႈ ၺႃးၼမ်ႉထူမ်ႈၵႂႃႇၶႃႈ။ ထႅင်ႈ 2 ထိုင် 3 ဝၼ်း ၼမ်ႉၼၼ်ႉ တေၸၢင်ႈသုင်ၶိုၼ်ႈမႃးထႅင်ႈၼႆသေလႄႈ ၼႂ်းဝၼ်းထီႉ 25 ၼၼ်ႉၼႆ တၢင်းၾၢႆႇၶွင်ႇသီႇၽွင်းငမ်းမိူင်းယၢင်းလႅင် ၾၢႆႇၸုမ်းလုၵ်ႉၽိုၼ်ႉၶဝ်ၼႆၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉသတိ ႁႂ်ႈၵူၼ်းၸိူဝ်းဢၼ်ယူႇတီႈၼႃႈလိၼ် တႅမ်ႇဢွၼ်ၵၼ်ပၢႆႈၽေးထႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်။ လၢႆလၢႆၵေႃႉတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ႁဵတ်းႁိုဝ်ႁဵတ်းႁႃ မိူင်းၵၢင်မိူင်းၵူၼ်း ယၢပ်ႇယဝ်ႉၵေႃႈယၢပ်ႇထႅင်ႈၼေႃႈ ၽေးလူင် ၼႆၸိူင်ႉၼႆၼေႃႈ။ ၼႆႉသမ်ႉပဵၼ်ၽေးၼမ်ႉႁဵတ်းၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈၶႃႈ မီးၶၢဝ်ႇႁူဝ်ၼႆႉၵူၺ်းၶႃႈၼႃႇ။ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တၢင်းယူႇထုပ်ႉ တီႈသူင်ႇမႃးၶႃႈၼေႃႈ။ မႂ်ႇသုင်ၶႃႈ ယူႇတီႈမေႃႈတွင်းသေ ႁပ်ႉထွမ်ႇယူႇၶႃႈ။ လႅင်းၾူၼ်းဢမ်ႇပေႃးလီၼႆၼေႃႈ။ ၸႂ်ႈယဝ်ႉၶႃႈၼေႃႈ။ မၢင်တီႈမၢင်တီႈၼႆႉ ၾႆးၾႃႉၵေႃႈဢမ်ႇလႆႈ လႅင်းၾူၼ်းၵေႃႈဢမ်ႇလႆႈ လႅင်းဢိၼ်ႇထႃႇၼႅတ်ႉၵေႃႈဢမ်ႇလႆႈၼႆၶႃႈၼေႃႈ။ မႃးထႅင်ႈၶႃႈ လၢတ်ႈၸႃႉယႃႇၵိုင်ႉၵၢင်ႉၶီ လၢတ်ႈလီယႃႇၵိုင်ႉၵၢင်ႉယုမ်ႇၼႆဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ လွင်ႈယႂ်ႇတႄႉတႄႉၶႃႈၼႃႇ လွင်ႈတီႈႁဝ်းၶႃႈ ႁပ်ႉသိုဝ်ႇႁပ်ႉႁၢင်ႈၸိူဝ်းၼႆႉၼႃႇ မၢင်ၵေႃႉၼႆႉ ပေႃးလႆႈငိၼ်းၵူၼ်းၵေႃႉၼႆႉလၢတ်ႈၸိူင်ႉၼႆၼႆၵေႃႈ ယုမ်ႇၵမ်းလဵဝ်ၼႃႇ။ ဢၼ်ၼႆႉၼႆႉ မၼ်းၵေႃႈ ႁေဝၼ်းဝၼ်း တေဢဝ်ႁေႁူဝ်ၶေႃႈမႃးဢုပ်ႇၶႆႈၼႄၵၼ်ၶႃႈၼႃႇ။ လွင်ႈပၢႆးၸႂ်ႁဝ်းၼႆႉ လွင်ႈယႂ်ႇၼႃႇၶႃႈၼႃႇ။ ပေႃးဝႃႈပၢႆးၸႂ်ႁဝ်းၶႃႈၵႅၼ်ႇၶႅင် ႁဝ်းၶႃႈဢမ်ႇယုမ်ႇသင်ငၢႆႈငၢႆႈ ႁဝ်းမေႃထတ်းမေႃထွင် ပေႃးၼႆၸိုင် ၽႂ်ၵေႃႈတေဢမ်ႇၸၢင်ႈမႃးလွၵ်ႇလႅၼ်ႁဝ်းလႆႈၶႃႈၼႃႇ။ မႂ်ႇသုင်ၶႃႈ ထွမ်ႇယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ ၶႃႈ ၸူမ်းၶႃႈ။ တႃႇႁဝ်းၶႃႈတေမီးပၢႆးၸႂ်ၵႅၼ်ႇၶႅင်လႄႈ ပိူၼ်ႈတေဢမ်ႇၸၢင်ႈလွၵ်ႇၸၢင်ႈလႅၼ်ႁဝ်းၶႃႈၼၼ်ႉသမ်ႉ ႁဝ်းသမ်ႉတေလႆႈမီးပိင်ႇၺႃႇၼမ်ၼမ်ၶႃႈၼေႃႈ။ ပိင်ႇၺႃႇတၢင်းႁူႉတၢင်းႁၼ်ၼႆႉ တႃႇတေလႆႈမေႃပိင်ႇၺႃႇၼၼ်ႉၵေႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းငဝ်းလၢႆးၵူႈဝၼ်းၼႆႉၵေႃႈ ၸွႆႈထႅမ်လႆႈမိူၼ်ၵၼ်ၶႃႈၼေႃႈ။ ယူႇတီႈမႄႈသၢႆသေ ႁပ်ႉထွမ်ႇယူႇဢေႃႈၶႃႈ ယိၼ်းၸူမ်းၶႃႈ။ ၸပ်းတွင်ႉ ဢမ်ႇၸႂ်ႈၸပ်းတွင်ႉဝႃႈၼႃႇ ပဵၼ်မႃးပဵၼ် 9 ပီၸိူဝ်းၼႆႉဝႃႈၼၼ် တွင်ႉမၼ်းယႂ်ႇႁႂ်ႈၼႆၼႃႇ ယႂ်ႇတႄႉယႂ်ႇဝႃႈႁႂ်ႈၼႆႉ မၼ်းပေႃးပဵၼ်ၵူၼ်းၸပ်းတွင်ႉလႄႈၵေႃႈ ပေႃးတွင်ႉယႂ်ႇၵေႃႈ မၼ်းၵေႃႈတေမေႃၵိူတ်ႇလုၵ်ႈႁႂ်ႈၼႆ ဢမ်ႇၸႂ်ႈၶႃႈ။ ဢၼ်ၼႆႉသမ်ႉၵိူတ်ႇၶႃႈ ပဵၼ်တွင်ႉယႂ်ႇႁႂ်ႈၼႆ မႃးဢၢၼ်ႇႁူဝ်ပီမၼ်းႁႂ်ႈၼႆၶႃႈဢေႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ဢၼ်ၼိုင်ႈ ယၢမ်ႈၺႃးၶႃႈဢေႃႈ တိုၵ်ႉပႆၵႂႃႇလီလီယူႇ မႃတူဝ်ၼၼ်ႉၼႆ တင်ႈၸႂ်လမ်းမႃးၸွမ်းၽၢႆလင် ႁဵဝ်ၵေႃႈ မႃးၶူပ်းၼႆၼေႃႈ ပေႃးယဝ်ႉၵေႃႈ ႁွင်ႉသႅၼ်ႇလင်လင် ႁဵဝ်ၵေႃႈ မၼ်းလႆႈပၢႆႈၵႂႃႇၵၢမ်ႇလီလႄႈ ဢမ်ႇတၼ်းၶူပ်းၶဝ်ႈလိုၵ်ႉလီၵူဝ်ၼႃႇ။ ၸႂ်ႈယဝ်ႉၶႃႈ လီၵူဝ်တႄႉၼႃႇ မႃၼႆႉ မၢင်ပွၵ်ႈၼႆႉ မၼ်းၵေႃႈ လီႁၵ်ႉယူႇၼေႃႈ တူဝ်သတ်းၸိူင်ႉၼႆၼႆႉ ၵူၺ်းၼႃႇ ပေႃးၶဝ်လမ်းၶူပ်းၼႆႉ မၼ်းလီၵူဝ်ၼႃႇၼႃႇ ပေႃးဝႃႈၶူပ်းၼႆႉ ပဵၼ်သင်ၼႆၵေႃႈ ယင်းၶႅၼ်းၼႃႇ ၵူၺ်းၼႃႇ ပေႃးဝႃႈၺႃးမႃမႃၼႆၼႆႉ မၼ်းပဵၼ်ႁႅင်းၼႃႇၶႃႈၼႃႇ မႃမႃၼႆႉ။ ၸိူင်ႉၼင်ႇၶဝ် မႃးထႅင်ႈၶႃႈၼေႃႈ ၸိုင်ၶဝ် ပိူၼ်ႈႁိုဝ်သိုပ်ႇၵႂႃႇၵေႃႈ ဢမ်ႇႁူႉၶႃႈၼၼ်ႉၼႃႇ။ မႃတူဝ်ၼၼ်ႉၼႃႇ မႃတီႈၶူပ်းၵူၼ်းၼၼ်ႉၼႃႇ။ မႃးထႅင်ႈၶႃႈ ႁပ်ႉထွမ်ႇယူႇတီႈမူႇၸေႊၶႃႈ ယၢမ်ႈႁၼ်ပိူၼ်ႈပဵၼ်ယူႇၶႃႈ ၽႃႇဢွၵ်ႇပႅတ်ႈမူတ်ႉလုၵ်ႈလႄႈ တေဢမ်ႇယဵၼ်းပဵၼ်ၵွၼ်ႈၼိူဝ်ႉ လိူဝ်မႃးထႅင်ႈဢေႃႈ ဝႃႈၼၼ်ၶႃႈၼေႃႈ။ တၢင်းပဵၼ်ၼႆႉၵေႃႈ မီးၸၢင်ႈမီးၸေးၵႄႈတီႈ လွင်ႈပၢႆးယူႇလီၼႆႉၵေႃႈ လွင်ႈယႂ်ႇၶႃႈၼႃႇ လွင်ႈလုမ်းလႃးတူၺ်းထိုင် လွင်ႈမူတ်းသႂ် လႄႈၸိူဝ်းၼႆႉၶႃႈၼေႃႈ။ ပေႃးႁဵတ်းဝၼ်းဝၼ်းၶႃႈ တေဢဝ်လွင်ႈပၢႆးယူႇလီၸိူဝ်းၼႆႉ မႃးပိုၼ်ၽႄႈၼႄပၼ်ပီႈၼွင်ႉၶႃႈပႃးၶႃႈၼႃႇ။ လွင်ႈၶူဝ်းၼုင်ႈတၢင်းဝႆ လႄႈၸိူဝ်းၼႆႉၵေႃႈ လွင်ႈယႂ်ႇၼႃႇၶႃႈၼေႃႈ ႁႂ်ႈမၼ်းမူတ်းသႂ်ၼႆၼေႃႈ။ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်မိူင်းသူႈ ထွမ်ႇယူႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ပေႃးဝႃႈပဵၼ်ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ မၢၼ်းႁုင်း မၢၼ်းႁုင်း မၢၼ်းႁႆး ဢၼ်ဝႃႈၼၼ်ႉယူႇထၢင်ႇတႄႉ။ ဢေႃႈ ၸႂ်ႈႁႃႉ တႄႉဢမ်ႇယၢမ်ႈငိၼ်းပေႃးၵူၺ်း ဢမ်ႇၸႂ်ႈမၢၼ်းတႄႉ ၵႄႈၼႃႇ တွင်ႉၼႆႉယႂ်ႇပေႇၸႂ်ၼႆႉ 8-9 ပီဢႃႈ ဢလူဝ်း ပီႈၼွင်ႉၶႃႈ ဝူၼ်ႉလႆႈလူး။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ၼွင်ႉၶႂ်ႈယွၼ်းတၢင်းၸွႆႈထႅမ် ၶႂ်ႈႁူႉၶၢဝ်ႇတၢင်းၼွင်မွၼ်ၽွင်ႈၶႃႈ ဢဝ်ၵပ်းသိုပ်ႇၸူးမႄႈလႄႈၼွင်ႉ ဢမ်ႇလႆႈတေမီးၽၢၵ်ႇလိူၼ်ယဝ်ႉၶႃႈ မႆႈၸႂ်ၸွမ်းႁႅင်းၼႃႇလႄႈ ယူႇတီႈတႃႈၵုင်ႈသေ ပၼ်ႁႅင်းယူႇ။ ၼွင်မွၼ်ၼႆႉ တၢင်းလႂ်ၼႆႉ ၼွင်မွၼ်တၢင်းတူၼ်ႈတီးၼႆႉၶႃႈ ၸႂ်ႈႁႃႉ တၢင်းၼႆႉတႄႉ ဢမ်ႇပႆႇငိၼ်းဝႃႈႁိုဝ်ၵူၺ်းၼႃႇ ၶႃႈတႄႉ ဢမ်ႇပႆႇငိၼ်းဝႃႈႁိုဝ်ၶႃႈၼႃႇ ၶၢဝ်ႇငၢဝ်းတၢင်းၼွင်မွၼ်ၼႆႉ မိူဝ်ႈလဵဝ်ၼႆႉၼၼ်ႉယဝ်ႉ မၼ်းမၢင်တီႈတီႈၼႆႉ မၼ်းၵေႃႈမီးလႅင်းၼႅတ်ႉ မီးလႅင်းၾူၼ်းႁႂ်ႈၼႆၶႃႈဢေႃႈ။ မႃးထႅင်ႈၶႃႈ ပိူၼ်ႈႁႃႉယၢၵ်ႇ ဢေႃႈ ပိူၼ်ႈဝႃႈႁႃႉ ယႃႇၵိုင်ႉၵၢင်ႉၶီ ပိူၼ်ႈလၢတ်ႈလီ ယႃႇၵိုင်ႉၵၢင်ႉယုမ်ႇၼႆ ၸႂ်ႈတႄႉယဝ်ႉၶႃႈ။ မႃးႁူဝ်ၸႂ်ၵႅၼ်ႇၶႅင်ၼႆႉ လွင်ႈယႂ်ႇတႄႉတႄႉၶႃႈၼႃႇ။ ယိင်ႈပေႃးဝႃႈႁဝ်းၶႃႈႁဵတ်းၵၢၼ်ယႂ်ႇ ၵၢၼ်လူင် ၵၢၼ်ႁၢင်ႈလႄႈ ၶႅၼ်းၼႃႇၶႃႈ။ ၸိူင်ႉၼင်ႇ ပေႃးဝႃႈမီးမိူၼ်ၼင်ႇႁဝ်းဝႃႈ ၵူၼ်းလူင်ၵူၼ်းႁၢင်ႈ မႃးႁူဝ်ၸႂ်ၵႅၼ်ႇၶႅင် ဝႃႈသင်ဝႃႈႁဵတ်းၼႆ မၼ်းၵေႃႈႁဵတ်းႁႂ်ႈလီၼႃႇၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼႆ မၢင်ပွၵ်ႈမၢင်လႂ်ၼႆႉ ပေႃးမိူၼ်ၼင်ႇႁၼ်ဝႃႈ ၵူၼ်းၵေႃႉၼႆႉၼႆႉ မၼ်းႁဵတ်း ထုၵ်ႇၸႂ်ႁႃႉ မၼ်းႁဵတ်း ၽိတ်းႁႃႉ သင်ႁႃႉ ႁဵတ်းၼႆ တႄႉတႄႉယဝ်ႉ မၼ်းလူဝ်ႇလႆႈဢဝ်ၶၢဝ်းယၢမ်းႁႅဝ်ၵေႃႈ ထတ်းတူၺ်း တႄႉတႄႉ ပေႃးဝႃႈၼႆ ၵူၼ်းၵေႃႉၼႆႉၼႆႉ ၼိုင်ႈၼႆႉ ၶေႃႈလီမၼ်းပဵၼ်သင် မၼ်းႁဵတ်းၽိတ်းသင် သင်သိင်ႁဵတ်းၸိူင်ႉၼႆ ႁႅဝ်ၵေႃႈ ၸင်ႇတႅပ်းတတ်းႁႂ်ႈၼႆ မၼ်းတေလီၼႃႇၶႃႈၼေႃႈ။ ၵေႃႈ မၢင်ပွၵ်ႈမၢင်လႂ်ၼႆႉ မၢင်ပွၵ်ႈၼႆႉ ဢမ်ႇၸႂ်ႈလွင်ႈႁၢင်ႈၶႃႈၼႃႇ လွင်ႈလဵၵ်ႉလဵၵ်ႉၵွၼ်ႇၵူၺ်းၼႆ ၵူၼ်းၵေႃႉၼႆႉ မၼ်းႁဵတ်းဢမ်ႇထုၵ်ႇၸႂ်ႁဝ်းၼႆ ဢမ်ႇၸိူၵ်ႈပိူၼ်ႈ ဢမ်ႇၸိူၵ်ႈၼႃႇ ၸင်းၵႂႃႇဝႃႈ သင်ဝႃႈၼႆ မၼ်းမီး ဢမ်ႇၸႂ်ႈၶႃႈ။ တႄႉတႄႉယဝ်ႉ ၵူၼ်းၵေႃႉၼၼ်ႉၼၼ်ႉ ဢၼ်ၶဝ်ႁဵတ်းၼၼ်ႉ မၼ်းဢၢတ်ႇၸထုၵ်ႇမႅၼ်ႈယူႇၼႃႇ ထုၵ်ႇမႅၼ်ႈယူႇ ၵူၺ်းၵႃႈ ၸဝ်ႈၵဝ်ႇဢမ်ႇလႆႈၸႂ်ႁေ ယဝ်ႉၵေႃႈ ၵွၼ်ႇၼႆႉဝႃႈ ၶဝ်ၽိတ်းႁႂ်ႈၼႆ မၼ်းၵေႃႈတေမီးၼႆႉ။ ၵူၺ်းၼႃႇ ပေႃးပဵၼ် ႁဝ်းဝႃႈ မၢင်ၼွၵ်ႈမိူင်းၶႃႈၼေႃႈ မိူင်းတီႈ ၶိုၼ်ႈယႂ်ႇႁႃႉသင်ႁႃႉၼႆတႄႉၵေႃႈ မၼ်းတေဢမ်ႇပဵၼ်ႁႂ်ႈၼၼ်ၶႃႈၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မီးႁဝ်းသၢမ်သီႇၵေႃႉ ၵူၼ်းၵေႃႉၼႆႉၼႆႉ မၼ်းႁဵတ်း ႁဝ်းတေဢမ်ႇထုၵ်ႇၸႂ်ဝႃႈၼႆသေတႃႉ ၵူၺ်းၵႃႈ သင်ဝႃႈမၼ်းႁဵတ်းထုၵ်ႇႁဵတ်းမႅၼ်ႈႁဵတ်းၵျႃႉပေႃးၼႆၸိုင် ႁဝ်းၵေႃႈလႆႈယွမ်းႁပ်ႉ လႆႈပၼ်ႁႅင်းမၼ်း ႁဵတ်းၼႆၼၼ်ႉၼႃႇ ဢမ်ႇၸႂ်ႈၶႃႈၼႆၼေႃႈ။ ၵွပ်ႈၼၼ်လႄႈဝႃႈ ၵၢၼ်ဝႆႉဝၢင်းၸႂ်ဝႃႈ ပၢႆးၸႂ်ၼႆႉ ဢူဝ်း လွင်ႈယႂ်ႇၼႃႇၶႃႈၼႃႇ။ တီႈလႂ်ၵေႃႈယဝ်ႉၼႆ ပေႃးဝႃႈ မီးပၢႆးၸႂ်တီႈၵႅၼ်ႇၶႅင် ပၢႆးၸႂ်တီႈ ၶဝ်ႁွင်ႉသင်ႁႃႉ ပၢႆးၸႂ်ၵႅၼ်ႇၶႅင် ပၢႆးၸႂ်တီႈမေႃၸႅၵ်ႇၽႄ ဢၼ်လႂ်ပဵၼ်ဢၼ်လႂ်ႁႂ်ႈၼႆ ဢူဝ်း ၶိုၼ်ႈယႂ်ႇၼႃႇ။ မိူၼ်ၸိူင်ႉၼင်ႇ တီႈၼွၵ်ႈမိူင်းၶဝ်မၢင်မိူင်းၼႆႉၶႃႈၼႃႇ ပိူၼ်ႈတေဢမ်ႇပေႃးလၢတ်ႈလွင်ႈသုၼ်ႇတူဝ် ယဝ်ႉၵေႃႈ လွင်ႈၼႃႈၵၢၼ်ၵေႃႈၼႃႈၵၢၼ်ၵူၺ်း လွင်ႈသုၼ်ႇတူဝ်ၵေႃႈသုၼ်ႇတူဝ်ၵူၺ်း ႁဵတ်းၼႆၼႆႉ မၼ်းတေဢမ်ႇသုၵ်ႉသၵ်ႉၶႃႈ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်တီႈႁဝ်းဢဝ်လွင်ႈသုၼ်ႇတူဝ်မႃးယုင်ႈၸွမ်းႁႃႉ မႃးလၢတ်ႈယၢင်ႇႁႃႉ ဢူဝ်း ပၼ်ႁႃမၼ်းၼမ်ႁႅင်းၼႃႇ ႁဵတ်းၼႆၶႃႈၼႃႇ။ ပေႃးႁဵတ်းဝၼ်းဝၼ်းၶႃႈ တေႁႃၶေႃႈမုၼ်းၼႆႉၵေႃႈ တေမႃးသျႄးၼႄ မိူၼ်ၸိူင်ႉဝႃႈ လွင်ႈသုၼ်ႇတူဝ်ဝႃႈ လွင်ႈဢၼ်လႂ်တီႈႁဝ်းၶႃႈထုၵ်ႇလီလၢတ်ႈႁႃႉ ဢမ်ႇထုၵ်ႇလီလၢတ်ႈႁႃႉ ထုၵ်ႇလီဢဝ်မႃးယုင်ႈၵဵဝ်ႇႁႃႉ ဢမ်ႇၵဵဝ်ႇႁႃႉ သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈ မႃးသျႄးၼႄပၼ် ၵဵဝ်ႇၵပ်းလွင်ႈၵၢၼ်ဝႆႉဝၢင်းၸႂ် ႁဵတ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်သေၵမ်းၶႃႈၼႃႇ။ တွၼ်ႈၼႆႉတႄႉၵေႃႈ ပဵၼ်ၶၢဝ်ႇသေ ယဝ်ႉၵေႃႈ ဢၢၼ်ႇတၢင်းႁၼ်ထိုင် ႁဵတ်းၼႆၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။